မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉႁဝ်းၶႃႈ ၵႂႃႇၶဝ်ႈႁူမ်ႈပၢင်ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး တီႈဝဵင်းသႅၼ်ဝီၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 ၼၼ်ႉၶႃႈ တီႈသႅၼ်ဝီ လႄႈ ၸေႈဢူဝ်ႇ ဝဵင်းသႅၼ်ဝီၶႃႈၼေႃႈ ၵေႃႈၸတ်းႁဵတ်းပၢင်ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆးၼႆၶႃႈဢေႃႈ။ တီႈၼႂ်းပၢင်ပွႆးၼၼ်ႉၼႆႉၵေႃႈ မီးၵူၼ်းမႃးၶဝ်ႈႁူမ်ႈ တင်းၼမ်တင်းလၢႆၼႆၶႃႈ။ ယိူင်းဢၢၼ်းဢၼ်လႆႈၸတ်းႁဵတ်းပၢင်ပွႆးတႄႉၵေႃႈ ပိူဝ်ႈတႃႇၼႄလွင်ႈၽွမ်ႉႁူမ်ႈပီႈၼွင်ႉတႆးၼႂ်းပိုၼ်ႉတီႈလႄႈ ပိူဝ်ႈတႃႇႁၵ်ႉသႃပႂ်ႉပႃးၽႃႇသႃႇလိၵ်ႈလၢႆး ၾိင်ႈငႄႈၾိင်ႈထုင်းၵႂႃႇ ဝႃႈႁဵတ်းၸိူင်ႉၼႆ။ တီႈၼႂ်းပၢင်ပွႆးၼၼ်ႉၶႃႈ မီးၸဝ်ႈၼႃႈတီႈၽူႈမီးပုၼ်ႈၽွၼ်း ၸဝ်ႈၼႃႈတီႈဢၼ်ၵဵဝ်ႇၶွင်ႈ ၽူႈၵွၼ်းႁွင်ႈၵၢၼ်ၾၢႆႇၽွင်းငမ်းလႄႈ ႁွင်ႈၵၢၼ်ၾၢႆႇပၢႆးယူႇလီ ၶဝ်ႈႁူမ်ႈတင်းၼမ်ၼႆၶႃႈဢေႃႈ။ တီႈၼႂ်းပၢင်ပွႆးၼၼ်ႉၵေႃႈ မီးလွင်ႈ ၵႃႈၼူၵ်ႉၵႃႈတူဝ်း တၢင်းၵႃႈၾိင်ႈထုင်း လိူဝ်သေၼၼ်ႉၵေႃႈ မီးပႃးပၢင်လဝ်ႇမူၼ်ႈ ႁွင်ႉၽဵင်းၵႂၢမ်း လႆႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ မီးပီႈၼွင်ႉမႃးၶဝ်ႈႁူမ်ႈပၢင်ပွႆးသေၵေႃႈ ထွမ်ႇၽဵင်းၵႂၢမ်းလႄႈ တူၺ်းတၢင်းၵႃႈၾိင်ႈ ႁိတ်ႈႁွႆးၾိင်ႈထုင်းသေ ပဵၼ်ဢၼ်မီးတၢင်းၵျေႃႇသိူဝ်းၸႂ်ၵၼ်ယူႇယဝ်ႉ ဝႃႈႁဵတ်းၸိူင်ႉၼႆ။ ပေႃးဝႃႈဢဝ်ပပ်ႉယဵမ်ႈဝၼ်းၾိင်ႈထုင်းတႆးဝႃႈ ပေႃးဝႃႈၼႆၸိုင်ၼႆ လိူၼ် 12 လပ်းၶႃႈၼေႃႈ ၵေႃႈတေလႆႈဝႃႈ ဝၼ်းပီၵဝ်ႇသဵင်ႈသေၵေႃႈ လႅၵ်ႈလၢႆႈၶဝ်ႈပီမႂ်ႇၼႆၶႃႈဢေႃႈ။ ၼႂ်းၶၢဝ်းၼႆႉၼႆႉ ပီႈၼွင်ႉၸၢဝ်းၶိူဝ်းတႆးၼႆႉၵေႃႈ မီးလွင်ႈတူင်ႉၼိုင် ၸတ်းႁဵတ်းပၢင်ပွႆးႁူမ်ၸူမ်းႁပ်ႉတွၼ်ႈ ပီမႂ်ႇတႆး ႁဵတ်းၼႆၶႃႈၼေႃႈ။ လိူဝ်သေၼၼ်ႉၼႆႉၵေႃႈ မီးလွင်ႈလူႇၶဝ်ႈမႂ်ႇ ၼမ်ႉမႂ်ႇ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ပၢင်ပွႆးႁူမ်ၸူမ်းႁပ်ႉတွၼ်ႈပီမႂ်ႇတႆး ဢၼ်ၸတ်းႁဵတ်းတီႈသႅၼ်ဝီၼႆၶႃႈ။ ၶေႃႈမုၼ်းလႄႈၶႅပ်းႁၢင်ႈၼႆႉၶႃႈ လႆႈပိုင်ႈဢဝ်မႃးတီႈ ၽဵၵ်ႉတိူဝ်ႇၵူဝ်းၵၢင်ႉ တၢင်ႇဝႆႉဝႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ယွၼ်းတၢင်းႁၼ်ထိုင်ဢိတ်းၶႃႈလူး။ ၵေႃႈလႆႈႁၼ်ပီႈပီႈၼွင်ႉၼွင်ႉႁဝ်းၶႃႈ လၢႆလၢႆၵေႃႉလၢႆလၢႆၵူၼ်းၶႃႈၼေႃႈ လႆႈႁၼ်မႅၼ်ႈယဝ်ႉၵေႃႈ ပဵၼ်ဢၼ် မၢင်ၵေႃႉၵေႃႈ တူၵ်းဢူၵ်းတူၵ်းၸႂ်ၵၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ႁူဝ်း ႁဵတ်းပွႆးပီမႂ်ႇသေႁႃႉ ႁဵတ်းပွႆးပီမႂ်ႇလႆႈယူႇႁႃႉ မၢင်ၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ႁဵတ်းၼႆၶႃႈၼႃႇ။ ၼႂ်းတွၼ်ႈၼႆႉၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၶႃႈၼေႃႈ။ ၶေႃႈမုၼ်းတႄႉၵေႃႈ မီးၵႃႈၼႆႉၵူၺ်း ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼႆၶႃႈၼႃႇ မၼ်းဢမ်ႇၸႂ်ႈၶိင်ႇၶၢဝ်းယၢမ်းတီႈဢၼ်ပိူၼ်ႈတေဢဝ် လၢႆး ပိူၼ်ႈႁွင်ႉဝႃႈၸိူင်ႉႁိုဝ် လၢႆးၵျၢမ်း ဢမ်ႇၼၼ်ၵေႃႈ လၢႆးလွၵ်ႇငိုတ်ႈ လၢႆးတဵၵ်းတဵင် လၢႆးႁဵတ်းႁၢမ်ႈဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၼႆၶႃႈၼႃႇ။ တွၼ်ႈတႃႇမၢင်တီႈမၢင်တၢင်းဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈ။ ၵွပ်ႈပိူဝ်ႈသင်ၼႆ မၢင်ပွၵ်ႈမၢင်လႂ်ၼႆႉၼႆႉ ၵၢၼ်တီႈႁဝ်းၶႃႈ တဵၵ်းတဵင်ႁႃႉ ႁႄႉႁၢမ်ႈႁႃႉ ႁဵတ်းႁၢမ်ႈႁႃႉ လွၵ်ႇငိုတ်ႈႁႃႉ လႆႈၸိူင်ႉၼႆၼႆႉ ပေႃးထၢမ်ဝႃႈမၼ်းလႆႈႁႃႉၼႆ မၼ်းၵေႃႈလႆႈယူႇဝႃႈၼႆသေတႃႉ ၵူၺ်းၵႃႈဝႃႈ မၼ်းဢမ်ႇလႆႈမႃးႁူဝ်ၸႂ်ၵူၼ်းတင်းၼမ်ၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ပေႃးမိူၼ်ၸိူင်ႉၼင်ႇဝႃႈ ဢဝ်လၢႆးဢူၼ်ႈၼူၼ်းၶႃႈၼေႃႈ ဢဝ်လၢႆးဢဝ်ၸႂ်ပိူၼ်ႈမႃးသႂ်ႇၸႂ်ႁဝ်း ဢဝ်လၢႆးယွၼ်ႇယၢၼ်းၶဝ်ႈႁႃၵၼ် ဢဝ်လၢႆးပၼ်ၵႃႈၶၼ်ၵၼ် ဢဝ်လၢႆးဝႆႉၵႃႈၶၼ်ၵၼ် ပဵၼ်ပၢႆၼပ်ႉယမ်ၵၼ် မေႃဢဝ်ၸႂ်ၵၼ် မေႃၸွမ်းၸႂ်ၵၼ် မေႃတူၺ်းထိုင်ၵၼ် မေႃဝူၼ်ႉထိုင်ၵၼ် ပေႃးဝႃႈၼႆၸိုင် ပိုၼ်ႉတီႈတီႈၼၼ်ႈၼၼ်ႉ မၼ်းၵေႃႈတေၸၢင်ႈယူႇသႃႇၵတ်းယဵၼ်လႄႈ ယူႇႁူမ်ႈႁွမ်းၸွမ်းၵၼ်လႆႈ ၼင်ႇၵတ်းၵတ်းယဵၼ်ယဵၼ်ၼၼ်ႉယဝ်ႉ ႁဵတ်းၼႆၶႃႈၼေႃႈ။ ပိုၼ်ႉတီႈတီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼေႃႈ ပေႃးဝႃႈမၼ်းဢမ်ႇမီးလွင်ႈ ထၢင်ႇလဵၵ်ႉၵၼ် လူမဝ်ၵၼ် ၶီႇၼဵၵ်းတဵၵ်းတဵင်ၵၼ် ပေႉၵိၼ်ၵၼ် သေၵေႃႈ သမ်ႉမီးလွင်ႈပဵၼ်ပၢႆ လူလွမ်တူၺ်းထိုင်ၵၼ် ပဵၼ်ပၢႆလႅၵ်ႈလၢႆႈၵၼ် ပဵၼ်ပၢႆၸွႆႈထႅမ်ၵၼ် ႁၼ်ဢူၵ်းႁၼ်ၸႂ်ၵၼ် ပေႃးဝႃႈၼႆၸိုင် ပိုၼ်ႉတီႈတီႈၼၼ်ႈၼၼ်ႉၼႆႉ မၼ်းၵေႃႈတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းမႃး ႁဵတ်းလႄႈ မၼ်းတေပဵၼ်လွင်ႈတီႈၵတ်းယဵၼ် လူၺ်ႈထႃႇဝရႃႉ ၵတ်းယဵၼ် ယိုၼ်းယၢဝ်းၶၢဝ်းၵႆၵႂႃႇ ဢၼ်ဝႃႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႇ။ ၶႃႈလႆႈငိၼ်း ဢၼ်ပဵၼ်ၽူႈႁူႉၶဝ် ပိူၼ်ႈလၢတ်ႈပိူၼ်ႈထတ်းသၢင်တႄႉ လွၵ်းလၢႆးၸိူင်ႉၼႆၼႆႉ ပေႃးဝႃႈမႃးၼႆ ပေႃးထၢမ်ဝႃႈ မၼ်းလီႁႃႉ မၼ်းၶႅမ်ႉႁႃႉၼႆ ၽူႈႁူႉၶဝ်တႄႉ ပိူၼ်ႈၵေႃႈလၢတ်ႈဝႃႈ မၼ်းပဵၼ်လွၵ်းလၢႆးတီႈလီၼၼ်ႉၶႃႈၼႃႇၼေႃႈ။ မၼ်းပဵၼ်လွၵ်းလၢႆးတီႈလီႁေၵေႃႈ ပွင်ႇဝႃႈ ၶဝ်ၵေႃႈမေႃဝူၼ်ႉ ယဝ်ႉၶဝ်ၵေႃႈလႅတ်း ႁဵတ်းၸိူင်ႉၼႆ ပေႃးဝႃႈသိုဝ်ႈသိုဝ်ႈၵေႃႈ ဢဝ်လႆႈမႃးႁူဝ်ၸႂ်ၵူၼ်းမိူင်းၼၼ်ႉၶႃႈ။ ဢဝ်လႆႈမႃးႁူဝ်ၸႂ်ၵူၼ်းမိူင်းၶႃႈၼႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼႃႇ။ ပိုၼ်ႉတီႈလႂ်တၢင်းလႂ်သေဢမ်ႇဝႃႈၼႆၶႃႈၼေႃႈ ပေႃးဝႃႈမၼ်းမီးလွင်ႈၶီႇၼဵၵ်းတဵၵ်းတဵင်ၵၼ် မီးလွင်ႈပေႉၵိၼ်ၵၼ် လွင်ႈတူၺ်းထိုင်ၵၼ်ၼႆ ၵူၼ်းၵူႈၵေႃႉၵေႃႈ မၼ်းမီးၸႂ်ၶႂ်ႈပႅင်းၸင်းၵၼ်ဢဝ်ဢႃႈ မၼ်းၵေႃႈယူႇလီၵိၼ်ဝၢၼ်။ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မၼ်းၵေႃႈပဵၼ်ၵႂႃႇႁဵတ်းၸိူင်ႉၼၼ်ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈၶႂ်ႈယွၼ်းမႃးလၢတ်ႈပၼ်တၢင်းႁၼ်ထိုင် ပွတ်းတွၼ်ႈတွၼ်ႈၼိုင်ႈတႄႉ ၵၢပ်ႈပၢၼ်ယၢမ်းလဵဝ်ၼႆႉ မၼ်းဢမ်ႇၸႂ်ႈၵၢပ်ႈပၢၼ်တီႈဝႃႈ ဢၼ်လႂ်သေဢမ်ႇဝႃႈၶႃႈၼေႃႈ ႁဝ်းၶႃႈၵႂႃႇလႃႇၵႂႃႇဝႃႈ ၵႂႃႇသႄႉၵႂႃႇသွမ်း ဢမ်ႇၼၼ်ၵေႃႈ ၵႂႃႇၶီႇၼဵၵ်းတဵၵ်းတဵင် ပေႉၵိၼ်ၸႂ်ႉလၢႆး ၵျၢမ်းၵျၢမ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼႆႉ မၼ်းဢမ်ႇၸႂ်ႈပၢၼ်မၼ်းယဝ်ႉၼၼ်ႉၼႃႇ။ ပေႃးဝႃႈႁဝ်းၶႃႈၵႂႃႇလႃႇၵႂႃႇဝႃႈ ၵႂႃႇလိူင်ႇတေႃႇပိူၼ်ႈ ၵႂႃႇႁဵတ်းၵျၢမ်းတေႃႇပိူၼ်ႈ ၵႂႃႇႁဵတ်းဢမ်ႇလီတေႃႇပိူၼ်ႈၼႆ ပိူၼ်ႈၵေႃႈတေၵူဝ်ယူႇ ပိူၼ်ႈၵေႃႈတေႁဵတ်းၵႅင်ႈၵူဝ်ႁေ ပိူၼ်ႈၵေႃႈတေၼပ်ႉယမ်ႁေ ႁဵတ်းၼၼ်။ ၵူၺ်းၵႃႈဝႃႈ မၼ်းလႆႈမႃးၶူဝ်ၸႂ် ဢၼ်တႄႉမၼ်းႁဵတ်းၼၼ်ၼႃႇၼေႃႈ။ ပိုၼ်ႉတီႈတီႈၼိုင်ႈ မၼ်းတေၶိုၼ်ႈယႂ်ႇလႄႈၵတ်းယဵၼ် ဢမ်ႇၼၼ်ၵေႃႈ ၼႃႈၵၢၼ်ဢၼ်ၼိုင်ႈ မၼ်းတေၶိုၼ်ႈယႂ်ႇၵတ်းယဵၼ်ၼႆႉ မၼ်းလူဝ်ႇလႆႈမႃးၶူဝ်ၸႂ်ၶႃႈၼေႃႈ။ လူဝ်ႇလႆႈၶူဝ်ၸႂ်ၵူၼ်းမိူင်းၼၼ်ႉၶႃႈၼႃႇ။ မိူၼ်ၸိူင်ႉၵူၼ်းႁဵတ်းၵၢၼ်ၵေႃႈမိူၼ်ၵၼ်ၶႃႈၼေႃႈ။ ၵူၼ်းတီႈဢၼ်တဵၵ်းတဵင်ႁႂ်ႈၶဝ်ႁဵတ်းပၼ်ၵၢၼ်ႁဝ်းလႄႈ ၵူၼ်းတီႈဢၼ်ႁဝ်းလၢတ်ႈတေႃႇၶဝ်လီလီႁေ ႁႂ်ႈၶဝ်ႁဵတ်းပၼ်ၵၢၼ်ႁဝ်း လူၺ်ႈမႃးၶူဝ်ၸႂ်ၶဝ်ၼၼ်ႉ ၵူၼ်းတီႈႁဵတ်းလူၺ်ႈမႃးၶူဝ်ၸႂ်ၼၼ်ႉ မၼ်းတိူဝ်းၶိုၼ်ႈယႂ်ႇၵႂႃႇ ၶိုၼ်ႈယႂ်ႇ ၵၢၼ်ငၢၼ်းၵေႃႈတိူဝ်းဢွၵ်ႇမႃးၶႅမ်ႉႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ ၵေႃႈမႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၼႆၼႃႇ။ ပီႈပီႈၼွင်ႉၼွင်ႉႁဝ်းၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႃႇ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇတီႈၶႃႈလႆႈႁၼ်ၽူႈႁူႉၶဝ် ပိူၼ်ႈဢုပ်ႇဢူဝ်းၵၼ် ပိူၼ်ႈထတ်းသၢင်ႁေလႄႈၶႃႈ ၶိုၼ်းဢဝ်မႃးၶႆႈၼႄပၼ်ပီႈၼွင်ႉႁဝ်းၶႃႈၵူၺ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းလီၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ပီမႂ်ႇတႆးပီၼႆႉ ပီႈၼွင်ႉႁဝ်းၶႃႈ ၵႂႃႇၶဝ်ႈႁူမ်ႈပၢင်ပွႆးၵၼ်တီႈလႂ်ၽွင်ႈၶႃႈ။ ၵေႃႈ ပေႃးဝႃႈႁဝ်းၶႃႈမႃးတူၺ်းၵေႃႈ ယႃႇပေတူၺ်းၵႆၶႃႈၼေႃႈ၊ ၵေႃႈတူၺ်းႁိမ်းႁွမ်းႁဝ်းၼႆႉၶႃႈလႄႈ။ ပိုၼ်ႉတီႈတီႈလႂ်သေဢမ်ႇဝႃႈၶႃႈၼေႃႈ၊ ပေႃးဝႃႈမီးလွင်ႈပိၼ်ႇပၢႆႇၸွႆႈထႅမ်ၵၼ် တူၺ်းလွမ်ၵၼ် ပၼ်သုၼ်ႇလႆႈသုၼ်ႇလီၵၼ်ၼႆ တီႈၼၼ်ႈၵေႃႈ ၵတ်းယဵၼ်ၶိုၼ်ႈယႂ်ႇ။ ၵေႃႈယႃႇပေတူၺ်းၵႆၶႃႈၼေႃႈ၊ မိူၼ်ၸိူင်ႉၼင်ႇတီႈမိူင်းၶႄႇၼႆႉ ပီႈၼွင်ႉဢၼ်ယူႇတီႈမိူင်းၶႄႇၼၼ်ႉ ဢမ်ႇဝႃႈတေၶႂ်ႈႁဵတ်းၶႂ်ႈသၢင်ႈသင်ၵေႃႈ ႁဵတ်းလႆႈၶႃႈၼေႃႈ၊ လိူဝ်သေဝႃႈ ဢမ်ႇပၼ်တူင်ႉၼိုင်လွင်ႈၵၢၼ်မိူင်း ၵႃႈၼၼ်ႉၵူၺ်းႁဵတ်းၼႆ ၵူၼ်းမိူင်းၵေႃႈယူႇလီၵိၼ်ဝၢၼ် ယူႇလီၵတ်းယဵၼ်ႁဵတ်းၼႆၼၼ်ႉၶႃႈၼႃႇ။ ဢေႃႈ ယဝ်ႉၵေႃႈ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈ မၢင်ပိုၼ်ႉတီႈ ဢၼ်တီႈဢၼ်မီးလွင်ႈၶီႇၼဵၵ်းတဵၵ်းတဵင် ၵူၼ်းမိူင်းပဵၼ်ၼမ်ႉႁူၼမ်ႉတႃ ဝႃႈသင်ဝႃႈၼႆၵေႃႈ မၼ်းၵေႃႈ ဢမ်ႇၸၢင်ႈမီးတၢင်းသိူဝ်းလႆႈႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ၵေႃႈပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းမႃးလႆႈယူႇၶႃႈၼႃႇ။ ယဝ်ႉလႄႈ တေယွၼ်းလၢတ်ႈထႅင်ႈဢိတ်းၶႃႈၼေႃႈ၊ လွင်ႈႁဵတ်းၸိူင်ႉၼႆၼႆႉၼႆႉ မၼ်းပဵၼ်လွင်ႈပၢႆးၸႂ်ၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢၼ်လႆႈႁဵၼ်းၵဵဝ်ႇၵပ်းလူၺ်ႈလွင်ႈပၢႆးၸႂ်ၼႆႉ ၶႅၼ်းတေႁူႉလီဢေႃႈ။ ပၢႆးၸႂ် သၢႆႇၶေႃႇလူဝ်ႇၵျီႇၼႃႇ မိူၼ်ၸိူင်ႉဝႃႈ ႁဵတ်းၸိူင်ႉႁိုဝ် လၢႆးၸိူင်ႉႁိုဝ် တီႈမၼ်းတေဢဝ်လႆႈမႃးႁူဝ်ၸႂ်ၵူၼ်းမိူင်းႁႂ်ႈၼႆႉ မၢင်ပွၵ်ႈမၢင်လႂ်ၼႆႉ ပေႃးဝႃႈႁဝ်းၶႃႈ ၵႂႃႇလွၵ်ႇငိုတ်ႈၵေႃႉၼၼ်ႉ ၵႂႃႇပေႉၵိၼ်ၵေႃႉၼၼ်ႉ ၵႂႃႇလႃႇၵေႃႉၼၼ်ႉ ၵႂႃႇလႃႇတႂ်ႈသိၼ်ႈတႂ်ႈသိူဝ်ႈ ၵႂႃႇလႃႇပိူၼ်ႈၵျၢမ်းၵျၢမ်းၼႆ မိူၼ်ၼင်ႇမၢင်ပွၵ်ႈမၢင်လႂ်ၼႆႉ ႁဝ်းဝူၼ်ႉဝႃႈ ၶႂ်ႈႁႂ်ႈၶဝ်ၼႆႉ မႃးပဵၼ်ၽၢႆႇႁဝ်း ၶဝ်ဢမ်ႇႁၼ်လီၸွမ်းႁဝ်းလႄႈ ႁဝ်းၵႂႃႇလႃႇ ၵႂႃႇဝႃႈ ၵႂႃႇလွၵ်ႇငိုတ်ႈၶဝ်ၼႆ ႁဵဝ်ၵေႃႈ ၶဝ်တေၵူဝ်ႁေမႃးပဵၼ်ၽၢႆႇႁဝ်းၼႆ မၼ်းဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈ ၵႂႃႇလႃႇ ၵႂႃႇဝႃႈၶဝ်ၵျၢမ်းၵျၢမ်းၼႆ ၶဝ်ယိင်ႈၶႅၼ်းၶႂ်ႈပၢႆႈႁဝ်းၵႂႃႇတိၵ်းတိၵ်းႁေ ၵူၺ်းဢမ်ႇၵႃး ၶဝ်ၶႅၼ်းတေ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဢိမ်ႇမိူဝ်ႇႁဝ်းၵႂႃႇလူးၵွၼ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ၽႂ်လႆႈသိမ်ႇဝႃႈၶႃႈၼေႃႈ ပေႃးဝႃႈႁဝ်းၶႃႈ ပဵၼ်သမ်ႉဝႃႈၶဝ်လႃႇၶဝ်ဝႃႈႁဝ်းဝႃႈၼႆသေတႃႉ ၵူၺ်းၵႃႈဝႃႈ ႁဝ်းဢမ်ႇလႆႈၵႂႃႇလႃႇၵႂႃႇဝႃႈ ၵႂႃႇလွၵ်ႇငိုတ်ႈဢီႈသင်ၶဝ်သေ ႁဝ်းသမ်ႉဢဝ်လွင်ႈလီလီၵႂႃႇယိုၼ်ႈမႅင်ႇၼႆၶဝ်ၼႆၵေႃႈ ၸႂ်ၶဝ်ၵေႃႈတေပဵၼ်မႃးၽၢႆႇႁဝ်း ၶဝ်တေယူႇၽၢႆႇႁဝ်း ၸႂ်ၶဝ်ၵေႃႈတေႁၵ်ႉႁဝ်းႁဵတ်းၼႆ။ ဢၼ်ၼႆႉၶဝ်ႁွင်ႉဝႃႈ သၢႆႇၶေႃႇလူဝ်ႇၵျီႇ လွင်ႈပၢႆးၸႂ်ၼႆၶႃႈဝႃႈၼႃႇ။ မိူဝ်ႈလဵဝ်ၼႆႉၶႃႈၼႃႇ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဝ်းၶႃႈတေႁၼ်လႆႈၶႃႈၼေႃႈ လၢႆတီႈလၢႆဝၢၼ်ႈလၢႆမိူင်းၼႆႉ ပိူၼ်ႈၵေႃႈၶတ်းၸႂ်ၼႄၶႃႈၼႃႇ ၶတ်းၸႂ်ၼႄဝႃႈ ႁဝ်းၼႆႉ ပဵၼ်ၵူၼ်းတီႈမီးၼမ်ႉၸႂ် ႁဝ်းၼႆႉပဵၼ်ၵူၼ်းတီႈၸႂ်ၵႂၢင်ႈၼႃႇ ႁဝ်းၼႆႉၶဝ်ႈလႆႈထိုင်ၵူၼ်းၼမ်ၼႃႇၼႃႇ ႁဝ်းၼႆႉမီးမဵတ်ႉတႃႇၵရုၼႃႇၼႃႇၼႆ ပိူၼ်ႈတေၶတ်းၸႂ်ၼႄၵၼ် လူၺ်ႈလၢႆးၸိူင်ႉၼႆ ႁဵတ်းၼႆၼႆႉၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈႁဝ်းၶႃႈတူၺ်း ဢမ်ႇဝႃႈတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈယဝ်ႉ ႁဵတ်းၼႆၼေႃႈ ၶႃႈ။ ပီႈၼွင်ႉႁဝ်းၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်မႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။